ၶေႃႈၵႂၢမ်းသွၼ် ဢၼ်ပုတ်ႉထၽြႃးပဵၼ်ၸဝ်ႈ ဢဝ်သွၼ်ပၼ်လုၵ်ႈဢွၼ်ႇ ဢႃႇယု 7 ၶူပ်ႇ ဢၼ်ပဵၼ် ၸဝ်ႈသၢင်ႇရႃႇႁုလႃႇၼၼ်ႉၼႆ ပဵၼ်ဢၼ်လီတွင်းၼႃႇ။ ၼင်ႇႁိုဝ်လုၵ်ႈဢွၼ်ႇ ဢႃႇယု 7 ၶူပ်ႇ တေၶဝ်ႈၸႂ် ဢဝ်သွၼ်ပၼ်ၸိူင်ႉႁိုဝ်ၼႆ ပုတ်ႉထၽြႃးပဵၼ်ၸဝ်ႈ ႁွင်ႉၸဝ်ႈရႃႇႁုလႃႇ ၵႂႃႇတီႈဢၼ်ၶဵင်ႇသုၵ်ႈတိၼ်ၼၼ်ႉသေ ဢဝ်ၵွၵ်းသေယဝ်ႉ တၵ်းၼမ်ႉမႃးၶိုင်ႈၼိုင်ႈသေ ထၢမ်ၸဝ်ႈရႃႇႁုလႃႇဝႃႈ ၸဝ်ႈရႃႇႁုလႃႇ ၸွင်ႇႁၼ်ႁိုဝ်ၼႆဝႃႈ ၼမ်ႉၼႂ်းၵွၵ်းၼႆႉ မီးၶိုင်ႈၼိုင်ႈၵူၺ်းၼႆ။ ၸဝ်ႈရႃႇႁုလႃႇ ၶိုၼ်းတွပ်ႇဝႃႈ ႁၼ်ဢေႃႈ။ တွင်းမိူၼ်ၼၼ်ၵူၺ်းၼင်ႇၵဝ်ႇၼႆဝႃႈ ၵူၼ်းဢၼ်မေႃပႅတ်ႉမေႃလႅၼ် ၵူၼ်းဢၼ်ၵႆႉလၢတ်ႈမုသႃၼၼ်ႉၼႆၵေႃႈ ဢၵျၢင်ႉတၢင်းယၢမ်ႈမၼ်း ဢၵျၢင်ႉတၢင်းၵမ်လီမၼ်းၼႆၵေႃႈ တိုၼ်းဝႃႈဢမ်ႇတဵမ်ထူၼ်ႈၼႆဝႃႈၼႃႇ။ သိၼ်သီႇလမၼ်းၼႆၵေႃႈ တိုၼ်းဝႃႈဢမ်ႇတဵမ်ထူၼ်ႈၼႃႇ။ မိူၼ်ၸိူင်ႉၼင်ႇ ၼမ်ႉဢၼ်မီးၼႂ်းၵွၵ်း ဢမ်ႇတဵမ်ၼႆယဝ်ႉၼႃႇ။ သေၼႆႉ ပုတ်ႉထၸဝ်ႈ ၶိုၼ်းထွၵ်ႇၼမ်ႉၼႂ်းၵွၵ်းၼၼ်ႉ ပႅတ်ႈတင်းမူတ်းသေ ထၢမ်ၸဝ်ႈရႃႇႁုလႃႇဝႃႈ ၸွင်ႇႁၼ်ႁိုဝ် ၸဝ်ႈရႃႇႁုလႃႇ ၼမ်ႉၼႂ်းၵွၵ်းၼႆႉ ၸွင်ႇမီးယူႇႁႃႉ။ ဢေႃႈ ဢမ်ႇမီးယဝ်ႉၶႃႈၼႆ ၸဝ်ႈရႃႇႁုလႃႇၵေႃႈတွပ်ႇဝႃႈ။ ပုတ်ႉထၽြႃးပဵၼ်ၸဝ်ႈ ၶိုၼ်းဝႃႈ မိူၼ်ၸိူင်ႉၼႆၵူၺ်းၼင်ႇၵဝ်ႇၼႃႇ။ ၵူၼ်းဢၼ်မေႃလၢတ်ႈပႅတ်ႉလၢတ်ႈလႅၼ် လၢတ်ႈၵႂၢမ်းမုသႃႇဝႃႇတႃႇၼၼ်ႉၼႆၵေႃႈ မၼ်းထွၵ်ႇပႅတ်ႈတၢင်းၵျၢင်ႉတၢင်းၵမ်လီမၼ်း မၼ်းထွၵ်ႇပႅတ်ႈဢၵျၢင်ႉတၢင်းၵမ်လီမၼ်းယဝ်ႉ ထွၵ်ႇၸိူင်ႉၼင်ႇ ထွၵ်ႇၼမ်ႉၼႂ်းၵွၵ်းၼႂ်းပႅၼ်ၼၼ်ႉၵူၺ်းယဝ်ႉၼႃႇ။ ယၢမ်းၼႆႉ ပုတ်ႉထၸဝ်ႈ ၶိုၼ်းဢဝ်ၵွၵ်းၼၼ်ႉ ငူပ်ႉဝႆႉသေ ၶိုၼ်းထၢမ်ၸဝ်ႈရႃႇႁုလႃႇဝႃႈ ၸွင်ႇႁၼ်ႁိုဝ် ၸဝ်ႈရႃႇႁုလႃႇ ၵဝ်ဢဝ်ၵွၵ်းၼႆႉ ငူပ်ႉဝႆႉယဝ်ႉၼႃႇ။ တွင်းမိူၼ်ၼၼ်ၵူၺ်းၼင်ႇၵဝ်ႇၼႃႇ။ ၵူၼ်းဢၼ်မေႃပႅတ်ႉမေႃလႅၼ် ဢမ်ႇလၢတ်ႈၵႂၢမ်းၸိုဝ်ႈသႂ်ၼၼ်ႉၼႆၵေႃႈ ဢၵျၢင်ႉတၢင်းၵမ်လီမၼ်းၼႆၵေႃႈ ထွၵ်ႇပႅတ်ႈတင်းမူတ်းယဝ်ႉ မၼ်းၽိတ်းတင်းတူဝ်ၵႂႃႇမူတ်းယဝ်ႉ မၼ်းဢမ်ႇမီးဢၵျၢင်ႉတၢင်းၵမ်လီသင်။ ၵမ်းၼႆႉ ပုတ်ႉထၽြႃးပဵၼ်ၸဝ်ႈ ၶိုၼ်းဢဝ်ၵွၵ်းဢၼ်ငူပ်ႉဝႆႉၼၼ်ႉ ၶိုၼ်းပိၼ်ႈၶိုၼ်ႈမႃးၶိုၼ်းသေၼေႃႈ ဝိၼ်ႇၶိုၼ်ႈမႃးၶိုၼ်းသေ ထၢမ်ၸဝ်ႈရႃႇႁုလႃႇဝႃႈ ၸွင်ႇႁၼ်ႁိုဝ် ၸဝ်ႈရႃႇႁုလႃႇ ၼႂ်းၵွၵ်းၼႆႉ မီးဢီႈသင်ၼႃႇ။ ဢေႃႈ ဢမ်ႇမီးဢီႈသင်ၶႃႈၼႆ ၸဝ်ႈရႃႇႁုလႃႇၵေႃႈဝႃႈ။ ပုတ်ႉထၽြႃးပဵၼ်ၸဝ်ႈ ၸင်ႇဝႃႈ တွင်းမိူၼ်ၼၼ်ၵူၺ်းၼင်ႇၵဝ်ႇၼႆဝႃႈ ၵူၼ်းဢၼ်ၵႆႉလၢတ်ႈပႅတ်ႉလၢတ်ႈလႅၼ် ၵူၼ်းမုသႃႇဝႃႇတႃႇၼၼ်ႉၼႆၵေႃႈ တၢင်းၵမ်မၼ်းၼႆၵေႃႈ ဢမ်ႇမီးသင်ယဝ်ႉ။ မၼ်းမိူၼ်ၸိူင်ႉၼင်ႇ ၼႂ်းၵွၵ်းၼႆႉ ဢမ်ႇမီးၼမ်ႉသင်ၼႃႇ ဢမ်ႇမီးဢီႈသင်ၼၼ်ႉၼႆယဝ်ႉၼႆ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈရႃႇႁုလႃႇဢိူၺ်း ၵႂၢမ်းပႅတ်ႉၵႂၢမ်းလႅၼ်ၼႆႉ ယႃႇပေလၢတ်ႈသေဢိတ်း တွၼ်ႈၼင်ႇ ၶႂ်ႈႁႂ်ႈလႆႈႁုၼ်ႉၶူဝ်ၵူၺ်းၼႆၵေႃႈ ယႃႇပေလၢတ်ႈၼႆ ပုတ်ႉထၽြႃးပဵၼ်ၸဝ်ႈဝႃႈၼေႃႈ။ ၵၢၼ်လၢတ်ႈပႅတ်ႉလၢတ်ႈလႅၼ် လၢတ်ႈမုသႃႇဝႃႇၼႆႉ မၼ်းမီးဢပျၢတ်ႈတၢင်းၽိတ်းယႂ်ႇဢိူဝ်ႈၼႆ ပုတ်ႉထၽြႃးပဵၼ်ၸဝ်ႈ သပ်းလႅင်းပၼ်ၸဝ်ႈရႃႇႁုလႃႇၸိူင်ႉၼႆၼေႃႈ။ ၶိုၼ်းမႃးတူၺ်းလူး ၼႂ်းမိူင်းႁဝ်းၼေႃႈ မၼ်းပဵၼ်ၽွၼ်းၵၼ်တင်းၵႂၢမ်းပုတ်ႉထၽြႃးပဵၼ်ၸဝ်ႈ လၢတ်ႈသင်ႇသွၼ်ၼႃႇ။ ၽြႃးပဵၼ်ၸဝ်ႈဝႃႈ လၢတ်ႈပႅတ်ႉလၢတ်ႈလႅၼ်ၼႆႉ ဢၵျၢင်ႉတၢင်းၵမ်ၼႆႉ မီးသေဢိတ်း ဢၵျၢင်ႉတၢင်းၵမ်လီၼႆႉ မီးၼႆ။ ၵူၼ်းႁဝ်းပၢၼ်တေႃႈလဵဝ်သမ်ႉဝႃႈ ပေႃးဢမ်ႇပႃးမုသႃႇ လင်ႇၵႃႇဢမ်ႇႁၢင်ႈလီၼႆ ၵႆႉဝႃႈၸိူင်ႉၼၼ်ၼေႃႈ။ မၼ်းပဵၼ်ၽွၼ်းၵၼ်တင်းၵႂၢမ်းပုတ်ႉထၽြႃးပဵၼ်ၸဝ်ႈၼႃႇၼေႃႈ။ ယဝ်ႉၵေႃႈ ၵၢၼ်ပႃး မိူဝ်ႈလဵဝ်ၼႆႉ ၵၢၼ်ပႅတ်ႉၵၢၼ်လႅၼ်ၵၼ် ၼိူဝ်ဢွၼ်ႇလၢႆး ၼိူဝ်သူဝ်ႇသျႄႇမီႇတီႇယႃႇၼႆႉၵေႃႈ ၼမ်မႃးၵူႈမိူဝ်ႈၵူႈဝၼ်းၼႃႇ။ ၼႆႉၼမ်မႃးသေယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ပဵၼ်ၵၢၼ်တုၵ်ႉၶၶၢၼ်ၸႂ် လႆႈယူႇလႆႈသုမ်းယွၼ်ႉမၼ်း တင်းယႂ်ႇတင်းၼမ်ၼေႃႈ။